မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလွႆၾႆးတႅၵ်ႇ ပေႃးယဝ်ႉၵေႃႈ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉ ပဵၼ်ငဝ်းလၢႆးၼႂ်းမိူင်းတႆးပွတ်းၸၢၼ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈလွႆၾႆးတႅၵ်ႇ ဢွၼ်တၢင်းၶႃႈၼေႃႈ။ ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွႆၾႆးတီႈၼႂ်းမိူင်းၾီႇလိပ်ႉပိၼ်းၼႆႉ ၽုင်ႉတႅၵ်ႇၶႃႈ ႁဵတ်းႁႂ်ႈဢၼ်ပဵၼ် ၽဝ်ႇထၢၼ်ႇမၼ်းၼႆႉ ပုင်ႈၶိုၼ်ႈၼိူဝ်တွင်ႉၾႃႉ 4.5 ၵီႇလူဝ်ႇမႅတ်ႉ ၸိူင်ႉၼႆလူးၵွၼ်ႇၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈမိူင်းၾီႇလိပ်ႉပိၼ်းၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉ တိုၼ်းထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ၵဵဝ်ႇၵပ်းလူၺ်ႈလွင်ႈၽေးလွႆၾႆး ပူဝ်ႇလူဝ်ႇသၢၼ်ႇ ဢၼ်မီးဝႆႉယူႇတီႈၼႂ်းၸႄႈတွၼ်ႈ သေႃႇသူဝ်ႇၵွၼ်ႇ တၢင်းပွတ်းၸဵင်ႇၸၢၼ်းဝၼ်းဢွၵ်ႇ မိူင်းမၼီႇလႃႇ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ လွႆၾႆးၼႆႉ ဝႃႈႁႄႉမၼ်းတႅၵ်ႇယဝ်ႉၶႃႈၼေႃႈ ဢၼ်ပဵၼ်ၽဝ်ႇမၼ်းဝႃႈ ထၢၼ်ႇမၼ်းဝႃႈ ၸိူဝ်းၼႆႉ ပုင်ႈၶိုၼ်ႈၵႂႃႇၼိူဝ်တွင်ႉၾႃႉၵၢင်ႁၢဝ် သုင်ထိုင်ၼႆႉ 4.5 ၵီႇလူဝ်ႇမႅတ်ႉ ၸိူင်ႉၼႆလူးၵွၼ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ လူင်ပွင်ၸိုင်ႈၶဝ်တႄႉၵေႃႈ မႆႈၸႂ်ဝႃႈ မၼ်းတေၸၢင်ႈတိူဝ်ႉၶိူၵ်ႈတေႃႇပၢႆးယူႇလီၵူၼ်းမိူင်းၼႆသေ ၸင်ႇလႆႈမႃးပိုၼ်ၽၢဝ်ႇႁႂ်ႈၵူႈၵေႃႉ လႆႈၾၢင်ႉသတိၵၼ် ၸိူင်ႉၼႆၶႃႈဢေႃႈ။ လွႆၾႆးၼႆႉ မၼ်းတႅၵ်ႇမိူဝ်ႈၶၢဝ်းယၢမ်း 4 မူင်းပၢႆ 36 မိၼိတ်ႉ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ ယဝ်ႉၵေႃႈ တႅၵ်ႇႁိုင်မွၵ်ႈ 24 မိၼိတ်ႉ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢၼ်ပဵၼ်ၽဝ်ႇထၢၼ်ႇမၼ်းၼႆႉၼႆ ႁဵတ်းႁႂ်ႈတုမ်ႉယွၼ်ႈလၢႆလၢႆမူႇဝၢၼ်ႈ ဢၼ်မီးဝႆႉယူႇတီႈႁိမ်းႁွမ်းလွႆၾႆးၼၼ်ႉ ႁဵတ်းၼႆၶႃႈဢေႃႈ။ ဢွၼ်ၼႃႈတီႈလွႆၾႆးတေတႅၵ်ႇၼၼ်ႉၶႃႈ ၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈငိၼ်းသဵင်လင် မေႃးမႃးတီႈလွႆၾႆးၼၼ်ႉ မွၵ်ႈ 15 မိၼိတ်ႉ ၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ၽိူဝ်ႇႁိုင်သင်ၵေႃႈ လွႆၾႆးၵေႃႈလႆႈၽုင်ႉတႅၵ်ႇ ၸိူင်ႉၼႆဢေႃႈ။ ၸဝ်ႈၼႃႈတီႈၶဝ်ပၼ်ၾၢင်ႉဝႃႈ ဢၼ်ပဵၼ်ဢၢႆၵွင်ႉဢၢႆၵႂၼ်း ၽဝ်ႇထၢၼ်ႇ ၽွင်ထၢၼ်ႇ ဢၼ်ၸိူဝ်းၼႆႉသမ်ႉ မၼ်းႁမ်ႉလုၵ်ႉတီႈလႂ်မႃးၼႆ မၼ်းပဵၼ်ၶဝ်ႁွင်ႉဝႃႈ မၢၵ်ႇႁိၼ်ၼႆၶႃႈၼႃႇ၊ ၽွင်မၢၵ်ႇႁိၼ်ဝႃႈ ၾုၼ်ႇဝႃႈ ပေႃးယဝ်ႉၵေႃႈ ႁႄႈထၢတ်ႈ ၸိူဝ်းၼႆႉၼႆဢေႃႈ။ ပေႃးဝႃႈၵူၼ်းႁဝ်းၶႃႈ ဢမ်ႇလႆႈသတိၼႆၸိုင် မၼ်းတေၸၢင်ႈတုမ်ႉတိူဝ်ႉတေႃႇမၢၵ်ႇတႃ ၶူႈၼင် လႄႈ ၶေႃး ၸိူဝ်းၼႆႉ။ ၵွပ်ႈၼၼ်လႄႈ ႁႂ်ႈလႆႈသႂ်ႇပၼ်ၽႃႈတုမ်ႉသူပ်း N95 ဢမ်ႇၼၼ်ၵေႃႈ ၽႃႈတုမ်ႉသူပ်း ဢၼ်ၸၢင်ႈႁႄႉၵင်ႈလႄႈ ဢၼ်မေႃယႃၶဝ်ၼႄႉၼမ်းၼၼ်ႉ ၸိူင်ႉၼႆၶႃႈဢေႃႈ။ ၼွၵ်ႈလိူဝ်သေၼႆႉၼႆ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယင်းၼႄႉၼမ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈၶႃႈၼေႃႈ ဝႃႈယႃႇပေၵႂႃႇၸမ် ပိုၼ်ႉတီႈဢၼ်လွႆၾႆးတႅၵ်ႇၼၼ်ႉၼေႃႈ၊ ယႃႇပေၵႂႃႇၸမ် ၶဝ်ႁွင်ႉဝႃႈ ရသမီ 4 ၵီႇလူဝ်ႇမႅတ်ႉ ႁဵတ်းၸိူင်ႉၼႆ မိူၼ်ၸိူင်ႉဝႃႈ တီႈလွႆၾႆးတႅၵ်ႇႁေ ယဝ်ႉၵေႃႈ ႁဝ်းၶႃႈယႃႇပေၶဝ်ႈၵႂႃႇဢၼ်ၸမ်လွႆၾႆးၼၼ်ႉ 4 ၵီႇလူဝ်ႇမႅတ်ႉ ႁဵတ်းၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းသမ်ႉတေၸၢင်ႈပဵၼ်ၽေး ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ႁမ်ႉလူဝ်ႇလႆႈသတိပႃး ဢၼ်ၽေးဢၼ်ၸၢင်ႈၸွမ်းမႃး မိူၼ်ၼင်ႇဝႃႈ မၢၵ်ႇႁိၼ်ၼႆႉ ၵူၼ်ႇပင်းႁႃႉ လိၼ်ၵူၼ်ႇလိၼ်ပင်းႁႃႉ လႄႈ ၸိူဝ်းၼႆႉ မၼ်းတေၸၢင်ႈပဵၼ်မႃးပႃးၸွမ်း ၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တီႈၾီႇလိပ်ႉပိၼ်းၼႆႉၵေႃႈ လႆႈမႆႈၸႂ်ဝႆႉယူႇ လၢႆတီႈလၢႆတၢင်းၼႆၶႃႈ။ ၵွပ်ႈပိူဝ်ႈဝႃႈ လွႆၾႆးၼႆႉ မၼ်းဢမ်ႇၸႂ်ႈဝႃႈ မီးတီႈၼႆႈတီႈလဵဝ်ၵူၺ်း၊ တၢင်ႇတီႈၵေႃႈ သမ်ႉမီးထႅင်ႈ ႁဵတ်းၸိူင်ႉၼႆၼေႃႈ။ တီႈမိူင်းၾီႇလိပ်ႉပိၼ်းၼႆႉၶႃႈၵေႃႈ တေလႆႈဝႃႈ မီးလွႆၾႆး တီႈဢၼ်ယင်းတိုၵ်ႉမီးဢဵၼ်မီးႁႅင်း မီးၸႂ်ယူႇ 24 လုၵ်ႈၼေႃႈ။ ၼွၵ်ႈလိူဝ်သေ လွႆၾႆးပူႇလူႇသၢၼ်ႇယဝ်ႉၼႆ မိူၼ်ၸိူင်ႉၼင်ႇ လွႆၾႆးမႃႇယွၼ်ႇ ဢၼ်မီးဝႆႉတီႈၼႂ်းၸႄႈတွၼ်ႈဢၼ်ပေႇ လႄႈ လွႆၾႆးတႃႇဢၼ်ႇ တီႈၼႂ်းဝဵင်းမၼီႇလႃးၼႆၵေႃႈ ဢၼ်ၼႆႉၵေႃႈပဵၼ် ပိုၼ်ႉတီႈဢၼ်ၸဝ်ႈၼႃႈတီႈၶဝ် ပၵ်းတႃပႂ်ႉတူၺ်းယူႇ မႆႈၸႂ်ဝႆႉယူႇဝႃႈ မၼ်းတေၸၢင်ႈၵိူတ်ႇၶိုၼ်ႈပိူင်ပဵၼ် လွႆၾႆးတႅၵ်ႇႁိုဝ် ၼႆၼၼ်ႉၼႃႇၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇတီႈလွႆၾႆးၵၢၼ်လႃႇဢွၼ်ႇ ဢၼ်မီးၼႂ်းၸႄႈတွၼ်ႈၼေႇၵူဝ်ႇၼၼ်ႉၼႆၵေႃႈ ဢၼ်ၸဝ်ႈၼႃႈတီႈၶဝ်ၵေႃႈ မႃးပၼ်ၾၢင်ႉမိူၼ်ၵၼ်ၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းမီးတိုဝ်ႉတၢင်း တီႈတေၸၢင်ႈၽုင်ႉတႅၵ်ႇလႆႈ ႁဵတ်းၼႆၼၼ်ႉၼႃႇၼေႃႈ။ ႁႂ်ႈမိူဝ်ႈလဵဝ်ၼႆႉ ႁႂ်ႈၵူၼ်းဝၢၼ်ႈၵူၼ်းမိူင်း တိတ်းတၢမ်းၶၢဝ်ႇငၢဝ်းယူႇတႃႇသေႇ ပေႃးယဝ်ႉၵေႃႈ ႁဵတ်းၸွမ်းၼင်ႇၶေႃႈၼႄႉၼမ်း ၶွင်ၾၢႆႇၽူႈမီးပုၼ်ႈၽွၼ်းၶဝ် ႁဵတ်းၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၼေႃႈ။ ၼႆႉၵေႃႈ ၽေးသၽႃႇဝၶႃႈၼေႃႈ ပီႈၼွင်ႉၶႃႈ။ ၵမ်းၼႆႉ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ၊ လွႆၾႆးၼႆႉ မၼ်းမီးလၢႆမဵဝ်းႁႃႉၼႆ ၸႂ်ႈယဝ်ႉၶႃႈ။ မၼ်းတေမီးလွႆၾႆးတီႈယင်းတိုၵ်ႉမီးသၢႆၸႂ်ယူႇၼႆႉ ယဝ်ႉၵေႃႈ လွႆၾႆးမၢင်ဢၼ်ၼႆႉ မၼ်းမီးၸႂ်ယဝ်ႉ ႁဵတ်းၼႆၼႆႉ မိူၼ်ၼင်ႇတီႈၼႂ်းမိူင်းႁူမ်ႈတုမ်ၵေႃႈမီးၶႃႈၼႃႇ။ လွႆၾႆးတီႈ မိူဝ်ႈဢွၼ်တၢင်းၼႆႉ မၼ်းယၢမ်ႈမီး ၵူၺ်းၵႃႈဝႃႈ မိူဝ်ႈလဵဝ်မၼ်းမီးၸႂ်ၵေႃႈယဝ်ႉ ႁဵတ်းၼႆၼႃႇ။ မိူၼ်ၼင်ႇလွႆၾႆးမၢင်ဢၼ် မၼ်းမီးၸႂ်ယူႇ ၵူၺ်းၵႃႈဝႃႈ ယူႇယူႇမၼ်းတႅၵ်ႇ ယူႇမၼ်းတႅၵ်ႇၼႆ ဢၼ်ၼႆႉ ဢမ်ႇပေႃးလီၵူဝ်ၵႃႈႁိုဝ်ၼႆၼေႃႈ။ ၵူၺ်းၵႃႈ ပေႃးပဵၼ်လွႆၾႆးတီႈဢၼ်ၼွၼ်းမႃးႁိုင်ၼႃႇ မိူၼ်ၸိူင်ႉလွႆၾႆးၾူႇၵျီႇ တီႈမိူင်းၵျႃႇပၢၼ်ႇၼႆႉၼေႃႈ လၢႆပၢၵ်ႇပီမၼ်းတႅၵ်ႇႁေပွၵ်ႈ ဢၼ်ၼႆႉၼႆႉ လီမႆႈၸႂ် ပေႃးဝႃႈမၼ်းတႅၵ်ႇမႃးၼႆ မၼ်းတေတိူဝ်းတႅၵ်ႇႁႅင်းတႄႉႁႅင်းဝႃႈ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈၼႆႉၵေႃႈ တေဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်း ဢၼ်ၵိူတ်ႇၶိုၼ်ႈပဵၼ်တီႈၼႂ်းမိူင်းတႆးပွတ်းၸၢၼ်းဢိတ်းၼိုင်ႈၼႆၶႃႈၼေႃႈ။ ၼႆႉၵေႃႈ ၵႃးတၢင်ႇၵူၼ်းၵႂႃႇၵၼ်ႇတေႃးၵျွင်းမုၼ်ၸဝ်ႈ တီႈဝဵင်းသီႇသႅင်ႇ မၢၵ်ႇၵႃးပွင်ႇသေၵေႃႈပိၼ်ႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇႁႃႈၵေႃႉဝႃႈၼႆၶႃႈဢေႃႈ။ ၵႃးလမ်းၼိုင်ႈ လုၵ်ႉတီႈဢိူင်ႇႁူဝ်ၼမ်ႉ ၸႄႈဝဵင်းမွၵ်ႇမႆႇ မိူင်းတႆးပွတ်းၸၢၼ်းသေ တေၵႂႃႇၵၼ်ႇတေႃးၵျွင်းမုၼ်ၸဝ်ႈ ဢၼ်မီးတီႈဝဵင်းသီႇသႅင်ႇ ၽွင်းတိုၵ်ႉထိုင်တီႈပွတ်းတၢင်းၶိုၼ်ႈလွႆၼၼ်ႉ မၢၵ်ႇၵႃးပွင်ႇသေၵေႃႈ ၵႃးၼႆႉလႆႈပိၼ်ႈၵႂႃႇ ၵူၼ်းဢၼ်ၶီႇၵႃးၼိူဝ်ၵႃးၼၼ်ႉၶႃႈၼေႃႈ ၵူၼ်းဢၼ်ၶီႇၵႃးမႃးၼိူဝ်ၵႃးၼၼ်ႉ လႆႈလူႉသဵင်ႈသၢႆၸႂ်ၵႂႃႇႁႃႈၵေႃႉ။ မိူဝ်ႈပူၼ်ႉမႃးဝၼ်းထီႉ 25 လိူၼ်ထူၼ်ႈ 4 ပီ 2025 ၶႃႈ ၵူၼ်းဝၢၼ်ႈၽႃၸၢၼ်း ဢိူင်ႇႁူဝ်ၼမ်ႉ ၸႄႈဝဵင်းမွၵ်ႇမႆႇ ဢွၼ်ၵၼ်ၶီႇမႃးၸွမ်းၵႃး ၵႃး 17 ၵေႃႉၼေႃႈ ဢၢင်ႈတေၵႂႃႇၵၼ်ႇတေႃးတီႈၵျွင်းမုၼ်ၸဝ်ႈ တီႈဝဵင်းသီႇသႅင်ႇၼႆသေၵေႃႈ ၽွင်းၸမ်တေထိုင်ဝၢၼ်ႈပၢင်ငိဝ်ႉ ဢိူင်ႇသၢႆးၶၢဝ် ၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်းၼၼ်ႉ မၢၵ်ႇၵႃးပွင်ႇ မိူဝ်ႈၶိုၼ်ႈလွႆသေလႄႈ ၵႃးၼႆႉလႆႈပိၼ်ႈၵႂႃႇ ၵူၼ်းဢၼ်ၶီႇမႃးၼိူဝ်ၵႃးၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇထင်တီႈ သီႇၵေႃႉဝႃႈၼႆၶႃႈဢေႃႈ။ ၽူႈဢၼ်လႆႈၵႂႃႇၸွမ်းတီႈဢၼ်ပဵၼ်ၽေးၵိုင်ႉၵၢင်ႉၼၼ်ႉ လၢတ်ႈၼႄဝႃႈ ၸိူဝ်းၶဝ်ဢၢင်ႈတေၵႂႃႇၵၼ်ႇတေႃးၵျွင်း တၢင်းသီႇသႅင်ႇႁဵတ်းၼႆၶႃႈဢေႃႈ။ ၽွင်းတိုၵ်ႉႁေႃႈၶိုၼ်ႈလွႆၼၼ်ႉ မၢၵ်ႇၵႃးၶဝ်ပွင်ႇသေၵေႃႈ ပိၼ်ႈၵႂႃႇလူႉသဵင်ႈထင်တီႈသီႇၵေႃႉဢေႃႈ။ လိူဝ်ၼၼ်ႉ ဢၼ်မၢတ်ႇၸဵပ်းၼႆႉ လႆႈဢွၼ်ဢဝ်သူင်ႇၵႂႃႇတီႈႁူင်းယႃၸဝ်ႈၸၢမ်ထုၼ်း။ ၼႂ်းၶဝ်ၼၼ်ႉ လႆႈလူႉသဵင်ႈၵႂႃႇထႅင်ႈၼိုင်ႈၵေႃႉ လႆႈႁူႉဝႃႈ ၵူၼ်းႁေႃႈၵႃးတႄႉၵေႃႈ ပၢႆႈပႅတ်ႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းတႄႉၵေႃႈ ဢမ်ႇလႆႈပဵၼ်သင် ဢမ်ႇလႆႈပဵၼ်သင် ဢမ်ႇမၢတ်ႇၸဵပ်းသင် ဝႃႈႁဵတ်းၼႆ။ ၵူၼ်းၸိူဝ်းဢၼ်လႆႈလူႉသဵင်ႈၵႂႃႇၼၼ်ႉၶႃႈ ပဵၼ်ၵူၼ်းဝၢၼ်ႈၽႃၸၢၼ်း ဢိူင်ႇႁူဝ်ၼမ်ႉ ပဵၼ်ၽူႈၸၢႆးၼိုင်ႈၵေႃႉ ၽူႈယိင်းသီႇၵေႃႉ ဝႃႈၼင်ႇၼႆ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ၽေးၵိုင်ႉၵၢင်ႉၶႃႈၼေႃႈ ၸွမ်းသဵၼ်ႈတၢင်းသၢႆတၢင်းၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ မၢင်ပိုၼ်ႉတီႈ မၢင်ပိုၼ်ႉတီႈၼႆႉၶႃႈၼေႃႈ ၾူၼ်တူၵ်းၵႂႃႇသင်ဝႃႈၸိူဝ်းၼႆႉ ၵၢၼ်ႁေႃႈလူတ်ႉၵႃးၼႆႉၵေႃႈ လမ်ႇလွင်ႈတႄႉတႄႉၼႆၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉၵႂႃႇတႃႇပႆတၢင်း ႁႂ်ႈလွတ်ႈၽေးၵၼ်သေၵမ်းၶႃႈ။ မႂ်ႇသုင်ၶႃႈ။